မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶဝ် ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 25 လိူၼ်ထီႉ 3 ပီ 2023 မိူဝ်ႈၼႆႉၵေႃႈ ၶႃႈတေပႃး ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ယူႇရူဝ်ႇ ပီ 2024 လွပ်ႈၶတ်းလိူၵ်ႈ ပွႆးၸႅမ်ႇထီႉၼိုင်ႈ ၼႆၶႃႈၼေႃႈ။ မႃးတူၺ်းၵၼ်တီႈ ၵူႈထီႉၼိုင်ႈ တင်းၼႆၶႃႈၼေႃႈ။ မိူဝ်ႈၶမ်ႈဝႃး ၽူႈၸရေးၵေႃႈ သုမ်းပၼ် မွၼ်ႇတီႇၼီႇၵူဝ်ႇ ၵႂႃႇ 0-1၊ ၵျီႇပီႇတႃႇၵေႃႈ သုမ်းပၼ် မိူၼ်ၸိူင်ႉၼင်ႇ ၵရိတ်ႉၼၼ်ႉ ၵႂႃႇ 0-3၊ မွၼ်ႇတူဝ်ႇဝႃႇ လႄႈတင်း ၽႄႇရူဝ်ႇဢၢႆႇလႅၼ်ႇၵေႃႈ တဝ်ႈၵၼ်ၵႂႃႇ 1-1၊ သႃႇပီးယႃးၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ လိထူဝ်းၼီးယႃးၼၼ်ႉ ၵႂႃႇ 2-0 လႄႈ ၵူႈပိၵ်ႉမႅတ်ႉ မိူဝ်ႈၶမ်ႈဝႃးၼၼ်ႉၵေႃႈ ပဵၼ် ပဵၼ်ႇတိတ်ႉ ၼႆၶႃႈၼေႃႈ ဢဝ်ပေႉ ၼႄႇထႃႇလႅၼ်ႇ ၵူဝ်းၶၢတ်ႇၵႂႃႇ 4-0၊ သဝီႇတိၼ်ႇၵေႃႈ သုမ်းပၼ် ပႃႇၵျႅၼ်ႇၼၼ်ႉၵႂႃႇ 0-3၊ ဢေႃႉသတြေးလီးယႃးၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ဢႃႇသီႇပၢႆႇၸၢၼ်ႇၼၼ်ႉၵႂႃႇ 4-1၊ ၶႅတ်ႉၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ပူဝ်ႇလႅၼ်ႇၼၼ်ႉၵႂႃႇ 3-1 ၼႆၶႃႈဢေႃႈ။ မႃးတေႃႇၵၼ်ၼႂ်း ဢုပ်ႉၸူႉ လွပ်ႈမႅင်ႇၵုမ်ႇၼၼ်ႉၽွင်ႈ ၼႆၶႃႈၼေႃႈ။ ဢၼ်လူင်းၶေႉၶဵင်ႇၵၼ် မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ၵုမ်ႇ B ၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ် ပဵၼ်ႇတိတ်ႉ ၼႆၶႃႈၼေႃႈ။ မိူဝ်ႈၶမ်ႈဝႃး ပေႉမႃးၵေႃႈ လႆႈမႃးယူႇ သၢမ်မၢႆ။ ထီႉသွင်ၼၼ်ႉၵေႃႈ ပဵၼ်ၵရိတ်ႉ ၼႆၶႃႈၼေႃႈ မီးယူႇ သၢမ်မၢႆမိူၼ်ၵၼ်။ ထီႉသၢမ်ၼၼ်ႉၵေႃႈ ပဵၼ်ဢၢႆႇလႅၼ်ႇ ၼႆၶႃႈၼေႃႈ ပႆႇလႆႈလူင်းၶေႉၶဵင်ႇ ပႆႇမီးမၢႆ ၼႆၶႃႈၼေႃႈ။ လႄႈ ထီႉသီႇၼၼ်ႉၵေႃႈ ပဵၼ်ၵျီႇပီႇတႃႇ ၼႆၶႃႈၼေႃႈ။ လႄႈ ထီႉႁႃႈၼၼ်ႉၵေႃႈ ပဵၼ်ၼႄႇထႃႇလႅၼ်ႇ ၼႆၶႃႈၼေႃႈ ၵေႃႈပႆႇမီးမၢႆ ၼႆၶႃႈဢေႃႈ။ ၵမ်းၼႆႉ ၶႃႈမႃးတူၺ်းၼႂ်း ဢုပ်ႉၸူႉၵုမ်ႇ G ၼၼ်ႉၽွင်ႈ ၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ်သႃႇပီးယႃး ၼႆၶႃႈၼေႃႈ မီးယူႇ သၢမ်မၢႆ။ ထီႉသွင်ၼၼ်ႉၵေႃႈ ပဵၼ်မွၼ်ႇတီႇၼီႇၵူဝ်ႇ ၼႆၶႃႈၼေႃႈ မီးယူႇ သၢမ်မၢႆမိူၼ်ၵၼ်။ ထီႉသၢမ်ၼၼ်ႉၵေႃႈ ပဵၼ်ႁင်ႇၵႃႇရီႇ ၼႆၶႃႈၼေႃႈ ပႆႇမီးၵၢၼ်ၶေႉၶဵင်ႇ ၼႆၶႃႈၼေႃႈ။ လႄႈ ထီႉသီႇၼၼ်ႉၵေႃႈ ပဵၼ်ၽူႈၸရေး၊ ထီႉႁႃႈၼၼ်ႉၵေႃႈ ပဵၼ်လိထူဝ်းၼီးယႃး ၼႆၶႃႈၼေႃႈ သုမ်းၵေႃႈ ပႆႇမီးမၢႆ ၼႆၶႃႈဢေႃႈ။ ၵမ်းၼႆႉ ၶႃႈမႃးတူၺ်းၼႂ်း ဢုပ်ႉၸူႉၵုမ်ႇ F ၼၼ်ႉၽွင်ႈ ၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ်ဢေႃႉသတြေးလီးယႃး ၼႆၶႃႈၼေႃႈ မီးယူႇ သၢမ်မၢႆ။ ထီႉသွင်ၼၼ်ႉၵေႃႈ ပဵၼ်ပႃႇၵျႅၼ်ႇ မီးယူႇ သၢမ်မၢႆမိူၼ်ၵၼ်။ လႄႈ ထီႉသၢမ်ၼၼ်ႉၵေႃႈ ပဵၼ်ဢႅတ်ႉသတူဝ်းၼီးယႃး ၼႆၶႃႈၼေႃႈ ပႆႇမီးၵၢၼ်ၶေႉၶဵင်ႇ ၼႆၶႃႈၼေႃႈ။ လႄႈ ထီႉသီႇၼၼ်ႉၵေႃႈ ပဵၼ်ဢႃႇသီႇပၢႆႇၸၢၼ်ႇ လႄႈ ထီႉႁႃႈၼၼ်ႉၵေႃႈ ပဵၼ်သဝီႇတိၼ်ႇ ၼႆၶႃႈၼေႃႈ ၵေႃႈသုမ်းမႃး ပႆႇမီးမၢႆ ၼႆၶႃႈဢေႃႈ။ ၵမ်းၼႆႉ ၶႃႈမႃးတူၺ်း တီႈဢၼ်တေလူင်းၶေႉၶဵင်ႇၵၼ် ပွႆးၸႅမ်ႇထီႉၼိုင်ႈ ၼႂ်းၶမ်ႈၶိုၼ်းၼႆႉၵၼ်ၽွင်ႈ ၼႆၶႃႈၼေႃႈ။ ၵေႃႈတေမီးတင်း မိူၼ်ၸိူင်ႉၼင်ႇ ဢႃႇမေႇၼီးယႃး ၺႃးၵၼ်တင်း တူႇရၵီႇ၊ ဢိတ်ႉသရေးၵေႃႈ တေၺႃးၵၼ်တင်း ၵူဝ်ႇသူဝ်ႇဝူဝ်ႇ၊ ပႄႇလႃႇရုတ်ႉၵေႃႈ တေၺႃးၵၼ်တင်း သဝိတ်ႉသႃႇလႅၼ်ႇ၊ ဢၼ်ႇတေႃႇရႃႇၵေႃႈ တေၺႃးၵၼ်တင်း ရူဝ်ႇမေးၼီးယႃး၊ ၶရူဝ်ႇဢေးသျႃးၵေႃႈ တေၺႃးၵၼ်တင်း ဝေးလ် လႄႈ သပဵၼ်ႇၼၼ်ႉၵေႃႈ တေၺႃးၵၼ်တင်း ၼေႃႇဝေႇ ဢၼ်မီးတင်း ဢိူဝ်ႇလိင်ႇ ႁႃႇလၢၼ်ႇၼၼ်ႉ ၼႆၶႃႈၼေႃႈ။ ၵႃႇသၵ်ႉသထၢၼ်ႇၵေႃႈ တေၺႃးၵၼ်တင်း တႅၼ်းမၢၵ်ႉ၊ သလူဝ်ႇဝေးၼီးယႃးၵေႃႈ တေၺႃးၵၼ်တင်း သၢၼ်ႇမႃႇရီႇၼူဝ်ႇ လႄႈ ဢင်းၵိတ်ႉၵေႃႈ တေၺႃးၵၼ်တင်း ယူႇၶရဵၼ်း။ ၵူႈၵမ်းလိုၼ်းသုတ်းၼၼ်ႉၵေႃႈ ပဵၼ် လိၵ်ႉတဵၼ်ႇသတႅၼ်ႇ ၼႆၶႃႈၼေႃႈ ၵေႃႈတေၺႃးၵၼ်တင်း ဢၢႆႇလႅၼ်ႇ ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ပၼ်ႁႅင်းမိူင်းလႂ်ၽွင်ႈၼႆၵေႃႈ ၶဝ်ႈမႃးၶွမ်းမႅၼ်ႉ လႄႈ မွၵ်ႇၵၼ်လႆႈ ၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။